ၵႃးၼမ်ႉတႄႉ မႃးထႅင်ႈလမ်းယဝ်ႉၶႃႈ၊ ၵႃးၼမ်ႉၶႃႈ၊ ၵႃးၼမ်ႉ ယဝ်ႉ မႃးထႅင်ႈလမ်းယဝ်ႉၶႃႈ။ ၶၢဝ်းယၢမ်း 2 မူင်း 13 မိၼိတ်ႉၶႃႈၼေႃႈ၊ ပႆႇၶီႇလႆႈၶႃႈ။ ႁိူၼ်းၼၼ်ႉတႄႉ ၵွႆတၢင်းလင်ယဝ်ႉၶႃႈ။ ၵူဝ်မၼ်းၸပ်းၶၢင်ႈႁိူၼ်းၵူၺ်းယဝ်ႉၶႃႈ။ ႁိူၼ်းၼၼ်ႉတႄႉ ဢမ်ႇၸၢင်ႈဢဝ်ႁေဢိတ်းယဝ်ႉၶႃႈ။ မၢႆပဵၼ်ႁိူၼ်းသထေး ပဵၼ်ႁိူၼ်းၵူၼ်းမီးငိုၼ်းတႄႉ ၵူၼ်းမီးငိုၼ်းဝႃႈ ပဵၼ်ႁိူၼ်းတီႈၶၢႆသင်ၵၢၼ်း ၽြႃးပဵၼ်ၸဝ်ႈၸိူဝ်းၼႆႉဢေႃႈၼေႃႈ။ သမ်ႉလူမ်းၼႃႇၶႃႈၼႆႉ မိူဝ်ႈၼႆႉ သမ်ႉလူမ်းၼႃႇၶႃႈ။ လူႉ ပႃးတၢင်းလင်ဢဝ်ဢႃႈ။ မႃးၶိၼ်တၢၼ်း ဢၼ်ၶၢႆသင်ၵၢၼ်းၼၼ်ႉ။ ဢႃႈ တၢႆယဝ်ႉ တၢႆယဝ်ႉ တွင်းမီးၵူၼ်းမၢတ်ႇၸဵပ်းၵေႃႈဢမ်ႇႁူႉ။ ႁႄႇလူဝ်ႇ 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 ဢူၺ်း ၵွႆလုၵ်ႉ တီႈ တီႈၵဝ်ႇဢႃႈ။ ဢႃႈ လႃႈ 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 ၵႂႃႇသဵင်ႈယဝ်ႉ ၵႂႃႇသဵင်ႈယဝ်ႉ ၵႂႃႇသဵင်ႈယဝ်ႉ။ ၽၢႆႇဢုၼ်ႇပဵၼ်ပႃႈၽေးၶဝ်ၼႃႇၼၼ်ႉ တွင်ႈၸပ်းၵႂႃႇၵေႃႈဢမ်ႇႁူႉ ဝႃႈပႃႈၽေးၶဝ် တွင်ႈၸပ်းၵႂႃႇၵေႃႈဢမ်ႇႁူႉၼၼ်ႉၼေႃႈ။ ၽၢႆႇမၢင်ၼႆႉၼႃႇၼေႃႈ လူမ်းမၢင်ၼႆႉၼႃႇၼႄႇ လႆႈၵူဝ်ႁိူၼ်းတၢင်းလင်ၼႆႉၵူၺ်းဝႃႈ။ ႁိမ်းၵၢတ်ႇပၢင်လူင် ဢေႃႈ ႁိမ်းၵၢတ်ႇပၢင်လူင်ၶႃႈ။ ႁိမ်းၵၢတ်ႇဝဵင်းပၢင်လူင်ၵမ်းလဵဝ်ယဝ်ႉၶႃႈ။